မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇႁႂ်ႈလုၵ်ႈဢွၼ်ႇၶဝ် ႁႂ်ႈမီးတီႈလိၼ်လႄႈ မီးတၢင်းသိူဝ်းၸႂ်ၼၼ်ႉ ၽူႈႁွင်ႉၵႂၢမ်း ၸဝ်ႈၸၢႆးၶမ်းလႅင် မႃးပိုတ်ႇပၼ် တီႈလိၼ်လုၵ်ႈဢွၼ်ႇလႄႈ လူႇငိုၼ်းၸွႆႈထႅမ် တီႈႁူင်းႁဵၼ်းမၢႆ 1 ဝဵင်းလူင်တူၼ်ႈတီး ၼႂ်းလိူၼ်ၾႅပ်ႇဝႃႇရီႇၼႆႉ မီးလုၵ်ႈႁဵၼ်းၸၼ်ႉငဝ်ႈလႄႈၸၼ်ႉၼိုင်ႈ ပေႃႈမႄႈလုၵ်ႈႁဵၼ်း ဢိၵ်ႇတင်းၶူးသွၼ်ၶဝ် မႃးၶိုၼ်ႈႁွတ်ႈၸမ် 200။ ကျွန်တော်က အမှတ် 1 ကျောင်းသားပါ။ သူငယ်တန်းကနေ 10 တန်းအထိ ဒီကျောင်းမှာပဲ တက်ခဲ့တာပါ။ ၶႃႈၵေႃႈ ယၢမ်ႈႁဵၼ်းႁူင်းႁဵၼ်းတီႈၼႆႈ လုၵ်ႉၸၼ်ႉငဝ်ႈ တေႃႇထိုင်ၸၼ်ႉ 10 ၶႃႈဢေႃႈ။ ၶႃႈႁၼ်ၼႂ်းၾဵတ်ႉသ်ပုၵ်ႉသေဝႃႈ တေႁဵတ်းတီႈလဵၼ်ႈတႃႇလုၵ်ႈႁဵၼ်းၶဝ်ၼႆလႄႈ ၶႃႈၵေႃႈထၢမ်မႃးတီႈၶူးသွၼ်ၶဝ်။ ၶူးသွၼ်ၶဝ်ၵေႃႈဝႃႈ လူႇလႆႈယူႇၼႆၵေႃႈ ၶႃႈၵေႃႈလႆႈလူႇၶႃႈဢေႃႈ။ ယူႇတီႈၶူးၶဝ်ၵေႃႈဝႃႈ လူႇၸဝ်ႈတႃႇၼၼႆလႄႈ ၶႃႈၵေႃႈလႆႈလူႇငိုၼ်းၵမ်ႈၽွင်ႈ ႁႂ်ႈပဵၼ်ၸဝ်ႈတႃႇၼပႃးၶႃႈဢေႃႈ။ မိူဝ်ႈၶႃႈႁဵၼ်းၼၼ်ႉ တႄႇၸၼ်ႉငဝ်ႈတေႃႇထိုင်ၸၼ်ႉ 10 ၼႆၵေႃႈ ၶူးသွၼ်ၶဝ်ၵေႃႈ သွၼ်ပၼ်ၶႃႈႁေ ႁႂ်ႈၶႃႈပႆတၢင်းထုၵ်ႇမႅၼ်ႈၼၼ်ႉၵေႃႈ သင်ႇသွၼ်ပၼ်ၶႃႈတင်းၼမ်ၶႃႈဢေႃႈ။ ယွၼ်ႉၼၼ် ႁူင်းႁဵၼ်းၼႆႉ မီးၵုင်ႇမုၼ်တႃႇၶႃႈတင်းၼမ်ၶႃႈ။ ဢၼ်ၶႃႈလႆႈပဵၼ်ၸဝ်ႈတႃႇၼႁေ လႆႈလူႇလႆႈတၢၼ်းၼႆႉၵေႃႈ မီးတၢင်းၸူမ်းသိူဝ်းၸႂ်တႄႉၶႃႈဢေႃႈ။ လှူဒါန်းခွင့်ရတာကိုပဲ အများကြီး ဝမ်းသာတယ်၊ ပီတိလည်းဖြစ်တယ်။ နောက်လှူဒါန်းခွင့်ရရင်ဦးမယ်ဆိုလည်း ကျွန်တော် ထပ်ပြီးတော့ လှူဦးမှာပါ။ ပီတေမႃးၼႆႉ ယိူင်းဢၢၼ်းၵေႃႈ ၶႂ်ႈႁႂ်ႈလုၵ်ႈဢွၼ်ႇၶဝ် မီးၶၢဝ်းယၢမ်း သွၼ်လိၵ်ႈၵေႃႈ ၶႂ်ႈႁႂ်ႈသွၼ်လိၵ်ႈသေ ၶၢဝ်းယၢမ်းလဵၼ်ႈၵေႃႈ ၶႂ်ႈႁႂ်ႈလဵၼ်ႈ မိူဝ်ႈလဵၼ်ႈၼၼ်ႉၵေႃႈ ၶႂ်ႈႁႂ်ႈလွတ်ႈၽေး ပေႃးလႆႈလဵၼ်ႈမီးတၢင်းသိူဝ်းၸႂ်ၵေႃႈ မီးလွင်ႈမူၼ်ႈသိူဝ်း မိူဝ်ႈႁဵၼ်းလိၵ်ႈၼၼ်ႉၶႃႈဢေႃႈ။ တႃႇလုၵ်ႈႁဵၼ်းၶဝ် တေမီးၸႂ်ၶႂ်ႈမႃးႁဵၼ်းၼၼ်ႉ ၸႂ်ႉၵၢၼ်သွၼ်ပၼ်လိၵ်ႈၵူၺ်းဢမ်ႇလႆႈလႄႈ တႃႇတူဝ်ၶိင်းတေၵႅၼ်ႇၶႅင် မီးတၢင်းသိူဝ်းၸႂ်ၼၼ်ႉၼႆသေ ၶူးသွၼ်ၶဝ် ၸင်ႇလႆႈဝၢင်းၽႅၼ်ႁဵတ်းသၢင်ႈတီႈလိၼ်ၼႆႉမႃး။ ကလေးတွေက စာပဲသင်နေရတာဆိုတော့နော်၊ သူတို့ရဲ့ ဘဝလေးတွေ အပျော်လေးတွေ ကူးစက်စေချင်လို့။ ၼႂ်းၸၢတ်ႈပၢၼ်ၶဝ်ၵေႃႈ ၶႂ်ႈႁႂ်ႈမီးတၢင်းမူၼ်ႈသိူဝ်း။ ၽွၼ်းလီတႄႉ ပေႃးၶၢဝ်းယၢမ်းၸၼ်ႁၢင်ႈလႄႈ ၶၢဝ်းယၢမ်းလဵၼ်ႈၼႆႉၵေႃႈ တေမီးတီႈလဵၼ်ႈတွၼ်ႈတႃႇၶဝ်ယူႇ။ ယဝ်ႉၵေႃႈ တီႈလဵၼ်ႈလုၵ်ႈဢွၼ်ႇၼႆႉ ယိူင်းဢၢၼ်းၶႂ်ႈႁဵတ်းမႃးႁိုင်ယဝ်ႉသေတႃႉ တင်းတိတ်းလႆႈႁဵတ်းပီၼႆႉၵူၺ်းၶႃႈ။ ကွင်းလေးတစ်ခုကို ဆရာမတို့က ဖြစ်စေချင်တာ ကြာလှပြီ။ အခုမှ အကောင်အထည်ဖော်နိုင်လို့ အရမ်းဝမ်းသာတယ်။ တႃႇၶိုင်ပွင်ပဵၼ်မႃး တီႈလဵၼ်ႈလုၵ်ႈဢွၼ်ႇၼႆႉ ၸဝ်ႈၸၢႆးၶမ်းလႅင်လႄႈ ပေႃႈမႄႈလုၵ်ႈႁဵၼ်းၶဝ် ႁူမ်ႈၵၼ်ပဵၼ်ၸဝ်ႈတႃႇၼ ၵဵပ်းႁွမ်တွမ်ငိုၼ်းၵၼ်သေ ၸႂ်ႉငိုၼ်းၵႂႃႇ 90 သႅၼ်ပၢႆ။ ၵူၺ်းၵႃႈ ပႆႇယဝ်ႉတူဝ်ႈလီငၢမ်း ယင်းလူဝ်ႇသိုပ်ႇပူၵ်းပွင်ၵႂႃႇယူႇထႅင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ။